ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃး ၵူႈၶုၼ်ၵူႈၼၢင်း ၽၢႆႇၸၢႆးယိင်း ၼႆၶႃႈၼေႃႈ၊ ၽူႈတီႈမီးပႃးဝႃႇသၼႃႇ သူၼ်ၸႂ် တိတ်းတၢမ်း ၶေႃႈမုၼ်းၶၢဝ်ႇသၢၼ် ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၵေႃႈလီ ၼႂ်းမိူင်းၵေႃႈလီ ၼႆၶႃႈၼေႃႈ၊ ဢၼ်ပဵၼ်ပီႈၼွင်ႉ ၵူၼ်းမိူင်းတႆးႁဝ်း ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၵူႈတွၼ်ႈၵူႈလွင်ႈ ၼႆၶႃႈၼေႃႈ၊ ၸင်ႇတေလႆႈမီးႁူဝ်ၶေႃႈၶၢဝ်ႇ ဢိတ်းဢွၼ်ႇ ပွတ်းတွၼ်ႈၼိုင်ႈထႅင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၼႃႈမႃးၼႂ်းဝၼ်းထီႉ 7 ၼႆၶႃႈၼေႃႈ၊ လိူၼ်ထီႉ 7 2026 ၼၼ်ႉၼႆၶႃႈ၊ မႅၼ်ႈယူႇၼႂ်းဝၼ်းဢင်းၵႃႇ ၼႆၶႃႈၼေႃႈ။ ၼႆႉၵေႃႈ ၶႃႈတေႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈတၢင်းမိူင်း ၽူႈၼမ်းၶႄႇ ႁိုဝ်ဝႃႈ ဢဵၼ်ႁႅင်းၵွင်တပ်ႉၶႄႇၼႆႉ လႆႈမႃး ပိုၼ်ၽၢဝ်ႇတေႃႇတႆႇၶႂ်ႈလၢတ်ႈၼႄ ၼႆၶႃႈၼႃႇ၊ ဢၼ်ပဵၼ်ပီႈၼွင်ႉၵူႈၸၢဝ်းၶိူဝ်း ၼႆၶႃႈၼေႃႈ၊ တင်ႈတႄႇဝၼ်းထီႉ 9 ထိုင်ဝၼ်းထီႉ 13 လိူၼ်ၼႆႉၶႃႈၼေႃႈ၊ လိူၼ်ထီႉ 7 ၼႆႉၶႃႈ၊ ၽၢႆႇတၢင်းလိူၼ်ထႆးၶႃႈၼႃႇ တေမီးၵၢၼ်ၽိုၵ်းတိုၵ်းယိုဝ်း ၸႃႉ ၽိုၵ်းၽွၼ်ႉတိုၵ်းယိုဝ်း ၸွမ်းၵၼ်တင်းၽၢႆႇဢဵၼ်ႁႅင်းၵွင်တပ်ႉရတ်ႉသျႃး ၼႆၶႃႈၼေႃႈ။ ၵွပ်ႈပိူဝ်ႈၼႆသေလႄႈ ၵဵဝ်ႇၵပ်းလွင်ႈဢဵၼ်ႁႅင်းပီႈၼွင်ႉၸၢဝ်းၶိူဝ်းၶႄႇ ၵွင်တပ်ႉၶႄႇ ၼႆၶႃႈၼႃႇ၊ ယဝ်ႉၵေႃႈ ၵွင်တပ်ႉဢဵၼ်ႁႅင်းရတ်ႉသျႃးၵေႃႈ လႆႈဝႃႈပဵၼ်ၵွင်တပ်ႉယႂ်ႇမိူၼ်ၵၼ်။ သွင်ၵွင်တပ်ႉဢဵၼ်ႁႅင်းယႂ်ႇၼႆႉၵေႃႈ လႆႈမႃးပဵၼ် ဢူၺ်းၵေႃႉ ဢူၺ်းလီ ဢူၺ်းၵေႃႉ ဢူၺ်းသေႇၵၼ် ၼႆၶႃႈၼေႃႈ၊ လႆႈမႃးႁူမ်ႈၵၼ် တူၵ်းလူင်းပူင်ၸႂ်ၵၼ် တေဢွၼ်ၵၼ်ၵႂႃႇ ၽိုၵ်းၽွၼ်ႉၸွမ်းၵၼ် ၵဵဝ်ႇၵပ်းလွင်ႈၵၢၼ်တိုၵ်း ၽၢႆႇႁိူဝ်းၵေႃႈလီ ၼႆၶႃႈၼေႃႈ၊ ၽၢႆႇတၢင်းႁိူဝ်းၵေႃႈလီ ၽၢႆႇတၢင်းၼိူဝ်လိၼ်ၵေႃႈလီ ၽၢႆႇတၢင်းၼိူဝ်ၵၢင်ႁၢဝ်ၵေႃႈလီၼႃႇ၊ ၵဵဝ်ႇၵပ်းလွင်ႈၵၢၼ်ၽိုၵ်းၽွၼ်ႉ ၵဵဝ်ႇၵပ်းလွင်ႈၼႂ်းၼႃႈသိုၵ်း ၼႆၶႃႈၼေႃႈ၊ တင်းရတ်ႉသျႃးလႄႈ တင်းပီႈၼွင်ႉၸၢဝ်းၶိူဝ်းၶႄႇၼႆႉ။ ၵမ်းၼႆႉ ၶႃႈၵေႃႈလႆႈဝႃႈ ပဵၼ်ၶၢဝ်ႇငၢဝ်းၼႃႇၶႃႈ ဢၼ်လီႁႃႉ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းၶႄႇလႄႈ ပီႈၼွင်ႉၵွင်တပ်ႉဢဵၼ်ႁႅင်းရတ်ႉသျႃး ၼႆၶႃႈၼႃႇ။ ပေႃးမႃးဝူၼ်ႉလႆႈပဵၼ်ပီႈၼွင်ႉၽၢႆႇတၢင်း မိူင်းဢၼ်ၸမ်ၸမ် ဢၼ်ပဵၼ်ၽူႈၶဵမ်ၶွင်မိူင်းရတ်ႉသျႃး ႁိမ်ၵႃႈတင်းမိူင်းပီႈၼွင်ႉၵွင်တပ်ႉဢဵၼ်ႁႅင်းၶႄႇၼၼ်ႉ ၼႆၶႃႈၼေႃႈ၊ ၵေႃႈတေဢမ်ႇပေႃးၶႂ်ႈထုၵ်ႇႁူထုၵ်ႇတႃၼင်ႇၵဝ်ႇ ၼႆၶႃႈၼေႃႈ။ ၵွပ်ႈပိူဝ်ႈၼႆသေလႄႈ ပေႃးဝႃႈၽၢႆႇသွင်ဢဵၼ်ႁႅင်းၼႆႉ ဢၼ်ယႂ်ႇလႄႈ ၵွင်တပ်ႉဢဵၼ်ႁႅင်းဢၼ်ယႂ်ႇ တင်းပီႈၼွင်ႉရတ်ႉသျႃးၼၼ်ႉၼႃႇ ၵွင်တပ်ႉဢဵၼ်ႁႅင်းရတ်ႉသျႃး ပီႈၼွင်ႉၸၢဝ်းၶိူဝ်းၶႄႇ ၵွင်တပ်ႉဢဵၼ်ႁႅင်းၶႄႇ ၼႆၶႃႈၼႃႇ လႆႈမႃးႁူမ်ႈၵၼ်ၽိုၵ်းၽွၼ်ႉ တွၼ်ႈတႃႇတေ တဵမ်ၵၼ်လပ်းမိုဝ်းၼႂ်းတၢင်းၼႃႈၼၼ်ႉ ၼင်ႇႁိုဝ် ပေႃးဝႃႈၽူႈၶဵမ် ဢၼ်တေၼမ်ၶိုၼ်ႈ ၼၼ်ႉၵေႃႈ ၽူႈၶဵမ် ၵူႈတီႈၵူႈတၢင်းၼႆႉ ၸင်ႇဝႃႈလႆႈၶႃႈၼႃႇ။ ဢဝ်ဝႃႈ ႁဝ်းယူႇပုင်တႅၵ်ႈမၼ်း ပုင်တႅၵ်ႈမၼ်းၼႆႉၵေႃႈ ၸုမ်းၼႃႇတူဝ်ႇၼႆႉၶႃႈၼေႃႈ၊ ၸုမ်းၼႃႇတူဝ်ႇ တႃႇ 13 12 မိူင်းၼႆႉၵေႃႈ လႆႈဝႃႈဢဵၼ်ႁႅင်း မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ယႂ်ႇႁႅင်းမိူၼ်ၵၼ်ၼႆႉ။ ၵမ်းၼႆႉ ၽၢႆႇတၢင်းရတ်ႉသျႃးလႄႈ ၽၢႆႇတၢင်းပီႈၼွင်ႉၸၢဝ်းၶိူဝ်းၶႄႇၼၼ်ႉၵေႃႈ လႆႈဝႃႈမီးၵၢၼ်ၽိုၵ်းၽွၼ်ႉၼႆႉၵေႃႈ ပိူဝ်ႈတႃႇတေပျႃးၼႄ လွၵ်းလၢႆးၼၼ်ႉၵေႃႈ ပျႃးၼႄ ဢထိပ်ႉပႄႇပိူင်မၼ်းဝႃႈ ၵွင်တပ်ႉပီႈၼွင်ႉၸၢဝ်းၶိူဝ်းၶႄႇၶွင်ႁဝ်း ဢဵၼ်ႁႅင်းၶႄႇၶွင်ႁဝ်း ဢမ်ႇၼၼ်ၵေႃႈ ၵွင်တပ်ႉဢူၺ်းၶွင်ႁဝ်းၼၼ်ႉၵေႃႈ ႁွင်ႉရတ်ႉသျႃးၼႆၶႃႈ ယႂ်ႇ ဢမ်ႇယွမ်းၽႂ် ၶႅင်ၵႅင်ႇဢဵၼ်ႁႅင်းၼႆၶႃႈၼေႃႈ။ ၵွပ်ႈပိူဝ်ႈၼႆ မႃးၽိုၵ်းၸွမ်းၵၼ်ၼႆၶႃႈၼေႃႈ၊ ၽိုၵ်းၸွမ်းၵၼ်ႁေ ထိုင်ဝႃႈ တေၽိုၵ်းၸွမ်းၵၼ် တင်ႈတႄႇဝၼ်းထီႉ 9၊ 10၊ 11၊ 12၊ 13 ၵႂႃႇထိုင်ဝၼ်းထီႉ 13 မၼ်းၵမ်းလိုၼ်းသုတ်းၵေႃႈ ပေႃးဝႃႈဝၢႆးသေၽိုၵ်းၽွၼ်ႉႁူမ်ႈၵၼ် ၼႃႈသိုၵ်းၸွမ်းၵၼ်ယဝ်ႉၼႆ ၽၢႆႇတၢင်းဢဵၼ်ႁႅင်းရတ်ႉသျႃးၵေႃႈ တေဢဝ်ဢဵၼ်ႁႅင်း ၽၢႆႇတၢင်းတႁၢၼ် ၼၼ်ႉၵေႃႈ ၽၢႆႇတၢင်းဢဵၼ်ႁႅင်းရတ်ႉသျႃး ဝႆႉမွၵ်ႈသၢမ်ပုၼ်ႈ ႁဝ်းဝႃႈတေဝႆႉမွၵ်ႈပုၼ်ႈၼိုင်ႈၼႆၶႃႈၼေႃႈ။ ၵမ်း ၽၢႆႇတၢင်းဢဵၼ်ႁႅင်းပီႈၼွင်ႉၸၢဝ်းၶိူဝ်းၶႄႇၵေႃႈ မိူၼ်ၵၼ် သၢမ်ပုၼ်ႈ တေဝႆႉပုၼ်ႈၼိုင်ႈ။ ၵွပ်ႈပိူဝ်ႈၼႆသေလႄႈ မႅင်ႇပုၼ်ႈတေႃႇပုၼ်ႈႁေ မႃးပွင်လေႃးၵၼ် ပိူဝ်ႈတႃႇတေပႂ်ႉၵုမ်းၵမ်ၼႂ်းၶဵတ်ႇ ၼႂ်းပႂ်ႉၵုမ်းၵမ် ၼႂ်းၼႃႈတီႈၵုမ်းၵမ် ၽၢႆႇတၢင်းၼမ်ႉပၢင်ႇလၢႆႇ ႁိုဝ်ဝႃႈၼမ်ႉထႃႇလေး ၼႂ်းမိူင်းၶႄႇၼၼ်ႉၼႆၶႃႈၼေႃႈ။ ၼၼ်ႉၵေႃႈ တၢင်းမိူင်းရတ်ႉသျႃး တီႈဢၼ်မီးမႄႈၼမ်ႉဢၼ်ၸၢပ်ႈၵၼ်တင်းမိူင်းၶႄႇႁႃႉၼႆ ၸိူဝ်းၼႆႉၵေႃႈ လႆႈဝႃႈတေသူင်ႇဢဵၼ်ႁႅင်းၵွင်ၵမ်လင်းႁေ သွင်ၽၢႆႇ လႄႈၵေႃႈ ပႂ်ႉဝႆႉ ယဝ်ႉၵေႃႈ တေဢမ်ႇၵႂႃႇတၢင်းလႂ် တေၽိုၵ်းၽွၼ်ႉပႂ်ႉဝႆႉႁေ တေပႂ်ႉ ႁႄႉၵင်ႈ တွၼ်ႈတႃႇၽူႈၶဵမ် တီႈၶဝ်ႈမႃးယိုဝ်းမႃးတိုၵ်းၼၼ်ႉၼႆၶႃႈ။ လႆႈဝႃႈ သူင်ႇဢဵၼ်ႁႅင်းသွင်ၽၢႆႇ ဢဵၼ်ႁႅင်းႁေ သွင်ၽၢႆႇသွင်တၢင်းၵေႃႈ လႆႈတူၵ်းလူင်းပူင်ၸႂ်ၵၼ် တေလႆႈမႃးၽိုၵ်းၽွၼ်ႉ ၽိုၵ်းသိုၵ်းၸွမ်းၵၼ်ႁႅမ်ၵႃႈ လႆႈမႃးပျႃးၼႄ မွၵ်ႇလၢတ်ႈပိုၼ်ၽၢဝ်ႇၼႄ ႁႂ်ႈပီႈၼွင်ႉၵူႈၸၢဝ်းၶိူဝ်း ၵူႈမိူင်းမိူင်း ဢၼ်ဝူၼ်ႉတွၼ်ႈတႃႇတေပဵၼ်ၽူႈၶဵမ်လွင်ႈၶဝ်ၼၼ်ႉၼႆ ၶဝ်ၶႂ်ႈပွင်ႇလႅင်း မၢႆထိုင် မွၵ်ႈၵႃႈၼၼ်ႉၼႆၶႃႈၼေႃႈ။ ၸင်ႇလႆႈမႃးလၢတ်ႈပိုၼ်ၽၢဝ်ႇ ဝႃႈၵူႈတီႈၵူႈတၢင်း ထိုင်ၽူႈၶဵမ်ၼႆၶႃႈၼေႃႈ၊ ၵူႈဢဵၼ်ႁႅင်း ၵူႈၵွင်တပ်ႉၼၼ်ႉၼႆၶႃႈၼေႃႈ။ လႆႈဝႃႈပဵၼ် ၵွင်တပ်ႉဢၼ်ဢဵၼ်ႁႅင်းယႂ်ႇ တင်းပီႈ တင်းၵွင်တပ်ႉ ပီႈၼွင်ႉၸၢဝ်းၶိူဝ်းၶႄႇလႄႈ တင်းၵွင်တပ်ႉဢဵၼ်ႁႅင်းရတ်ႉသျႃး ၼႆၶႃႈၼေႃႈ။ သွင်ဢဵၼ်ႁႅင်းလႄႈ မႁႃႇဢမ်းၼၢတ်ႈ ဢၼ်ၼႆႉၵေႃႈ လႆႈဝႃႈ မိူင်းဢွၼ်ႇလဵၵ်ႉလဵၵ်ႉ ဢိတ်းဢွၼ်ႇၼႆႉၵေႃႈ တႄႉ ၽၵ်းၵပ်းၼမ်ႉၽိတ်ႉၶဝ်ၵေႃႈ ဢမ်ႇပေႃးၶႃႈၼေႃႈ။ ပေႃးဢဝ်တႄႉတႄႉ မိူင်းလဵၵ်ႉလဵၵ်ႉ မိူင်းဢွၼ်ႇမိူင်းဢိတ်းၼႆႉတႄႉ ၽၵ်းၵပ်းၼမ်ႉၽိတ်ႉၶဝ်ၵေႃႈ ဢမ်ႇပေႃးၶႃႈၼႃႇ။ ပေႃးမႃးဝူၼ်ႉတူၺ်းၼႃႇ ပေႃးရတ်ႉသျႃးလႄႈ တင်းပီႈၼွင်ႉၸၢဝ်းၶိူဝ်းၶႄႇ ဢဵၼ်ႁႅင်းသေၼႆႉ ႁူမ်ႈမိုဝ်းၵၼ်ၼႆတႄႉ လႆႈဝႃႈ ဢဵၼ်ႁႅင်းယႂ်ႇမိူၼ်ၵၼ်ၼႃႇ။ ပေႃးသွင်မႁႃႇဢမ်းၼၢတ်ႈ ႁူမ်ႈမိုဝ်းၵၼ်ၼႆႉ ဢမေႇရိၵၢၼ်ႇၵေႃႈ ဢႃႇပီႇဢဝ်ဢမ်ႇယူႇၶႃႈၼႃႇ။ ပေႃးဝႃႈပဵၼ်ပၢင်တိုၵ်းၵၼ် ယိုဝ်းၵၼ်တႄႉတႄႉၶႃႈၼႃႇ။ လႆႈဝႃႈ ပဵၼ်ၶၢဝ်ႇငၢဝ်း ႁိုဝ်ဝႃႈ ၵဵဝ်ႇၵပ်းလွင်ႈပီႈၼွင်ႉ ၵူႈၼမ်းၵူႈၸဝ်ႈ ၵူႈမိူင်းမိူင်း တီႈလႆႈပၵ်းတႃတူၺ်းယူႇၼႃႇ တင်းရတ်ႉသျႃးလႄႈ ပီႈၼွင်ႉၸၢဝ်းၶိူဝ်းၶႄႇလႄႈ ပဵၼ်ပၢင်တိုၵ်း ၽိုၵ်းၽွၼ်ႉၸွမ်းၵၼ်ၼၼ်ႉၼႃႇၶႃႈၼႃႇ။ ဢမ်ႇလႆႈပဵၼ်ပၢင်တိုၵ်းၵၼ် တႄႇမႃးပဵၼ် မႃးၽိုၵ်းၽွၼ်ႉ ၵဵဝ်ႇၵပ်းလွင်ႈတႃႇတေတိုၵ်းၽူႈၶဵမ်ၵၼ်လႆႈတင်းၼၼ်ႉၼၼ်ႉၼႃႇၶႃႈ မႃးၽိုၵ်းၽွၼ်ႉၸွမ်းၵၼ်ၼႃႇၶႃႈၼေႃႈ။ ယဝ်ႉၵေႃႈ ဢဝ်ဢဵၼ်ႁႅင်းသွင်ၽၢႆႇသွင်တၢင်း တီႈၵုမ်းၵမ်ဝႆႉၼႂ်းၼႃႈတီႈၼမ်ႉပၢင်ႇလၢႆႇလႄႈထႃႇလေးၼၼ်ႉ ႁႂ်ႈၸွတ်ႇၵႂႃႇၵူႈတီႈ။ ၼႂ်းၼမ်ႉပၢင်ႇလၢႆႇၵေႃႈ ႁွင်ႉဝႃႈ မႁႃႇသမုတ်ႉ ပသီႇၾိၵ်ႉ ၼႃႇၶႃႈဝႃႈ။ ၵဵဝ်ႇၵပ်းလွင်ႈၼႂ်းၼမ်ႉပၢင်ႇလၢႆႇ ပသီႇၾိၵ်ႉ တီႈတၢင်းၼမ်ႉပၢင်ႇလၢႆႇလူင်ၼၼ်ႉၶႃႈၼေႃႈ တီႈမႁႃႇသမုတ်ႉ ၵေႃႈၶိုဝ်းပဵၼ်ၼမ်ႉထႃႇလေး တီႈဢၼ်ယႂ်ႇၼၼ်ႉၶႃႈၼေႃႈ တီႈမီးဢဵၼ်ႁႅင်းၽၢႆႇတၢင်းႁိူဝ်းၼၼ်ႉၶႃႈၼေႃႈ ၶိုဝ်းၵွင်တပ်ႉဢဵၼ်ႁႅင်းႁိူဝ်းလႄႈ တင်းသွင်ၽၢႆႇသွင်တၢင်းၵေႃႈ ဝၢႆးသေလႆႈၽိုၵ်းၵၼ် ယဝ်ႉယႃႇၵႂႃႇယဝ်ႉၼႆႉ ဢမ်ႇဝႃႈပဵၼ်ၽိုၵ်းၽၢႆႇတၢင်းၼိူဝ်ၵၢင်ႁၢဝ် ဢမ်ႇဝႃႈပဵၼ်ၽိုၵ်းၽၢႆႇတိုၵ်းတၢင်းတႂ်ႈလိၼ် ဢမ်ႇဝႃႈပဵၼ်ၽိုၵ်းၽၢႆႇတၢင်းတိုၵ်းတၢင်းၽၢႆႇတၢင်းၼမ်ႉၼႆႉၵေႃႈ လႆႈဝႃႈၽိုၵ်းၵၼ်ႁႂ်ႈမၼ်းလူင်ႉလႅၼ်ႇ ႁိမ်းၽႂ်ႁိမ်းမၼ်း ႁိမ်းၵႃႈၵေႃႈ ပွႆႇဢဵၼ်ႁႅင်းဝႆႉ ႁိမ်းၽႂ်ႁိမ်းမၼ်း သွင်ၽၢႆႇသွင်တၢင်းသေ ပိူဝ်ႈတႃႇတေၵုမ်းၵမ်ၸွႆႈၵၼ်တူၺ်းထိုင်ၼႆၼႃႇၶႃႈၼေႃႈ။ လႆႈဝႃႈပဵၼ်ၶၢဝ်ႇငၢဝ်းဢၼ်ၼႃႈတိတ်းတၢမ်းလႄႈ တွၼ်ႈတႃႇပေႃႈမႄႈပီႈၼွင်ႉ ၵူႈမိူင်းမိူင်း ဢၼ်ပၵ်းတႃတူၺ်းႁဵမ်ၵႃႈၵႃႈၼႆႉ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၵေႃႈ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ပွတ်းပိုၼ်ႉႁဝ်း ၵူႈၸဝ်ႈၵူႈတူၼ်ၵူႈပႃး ၵူႈၶုၼ်ၵူႈၼၢင်း ၼွင်ႉယိင်းၼွင်ႉၸၢႆး ၼုမ်ႇႁၢႆးၸၢႆးယိင်း ၵူႈၸဝ်ႈၵူႈပႃးၼၼ်ႉၶႃႈၼေႃႈ ပေႃးတေလႆႈ တၢၼ်းၶၢဝ်ႇငၢဝ်းၶိုၵ်ႉတွၼ်းယၢမ်းတၼ်း လႆႈထွမ်ႇၶၢဝ်ႇထွမ်ႇငၢဝ်းလႄႈ ပွင်ႇလႅင်းၸႅင်ႈထိုင်ၵၼ်ၼႆၶႃႈၼႃႇ။ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းလႄႈ တီႈပဵၼ်ပၢင်တိုၵ်းၵၼ်ယူႇ ငဝ်းလၢႆးယၢမ်းလဵဝ်ၼႆၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈႁူႉၶၢဝ်ႇငၢဝ်း ၶၢဝ်ႇသၢၼ်ၶိုၵ်ႉတွၼ်းယၢမ်းတၼ်းၼႆ ၶႃႈႁဝ်းၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၵေႃႈ ၸင်ႇလႆႈဢဝ် ႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈပီႈၼွင်ႉၸၢဝ်းၶိူဝ်းၶႄႇ ၵွင်တပ်ႉဢဵၼ်ႁႅင်းၶႄႇလႄႈ ရတ်ႉသျႃးၼႆၶႃႈၼေႃႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်းရတ်ႉသျႃးၼႆႉ လႆႈမႃးႁူမ်ႈမိုဝ်းၵၼ် တိုၵ်း ၽူႈၶဵမ်ၵၼ်တင်းၼၼ်ႉၼႃႇ ပိူဝ်ႈတႃႇတေတိုၵ်းၽူႈၶဵမ်ၵၼ်တင်းၼၼ်ႉၼၼ်ႉၼႆၶႃႈၼေႃႈ။ ဝၢႆးသေလႆႈမႃးႁူမ်ႈမိုဝ်းၵၼ်ယဝ်ႉ မီးၶၢဝ်ႇမႃးဝႃႈၼင်ႇၼႆၵေႃႈ ၸိူင်ႉၼင်ႇဝႃႈၼႆၶႃႈၼေႃႈ ရတ်ႉသျႃးၼႆႉ ထလူမ်ႇ ႁိုဝ်ဝႃႈ ပွႆႇၶီႇၼပၼႃးဝုတ်ႉ တႃႇ 68 လုၵ်ႈ ၼၼ်ႉၵေႃႈ တရူၼ်း 350 လုၵ်ႈ တူပ်းၶဝ်ႈၼႂ်းမိူင်းယူႇၶရဵၼ်းၼႆၶႃႈၼႃႇ။ လႆႈဝႃႈ ရတ်ႉသျႃးၼႆႉ ၶႅင်ၵႅင်ႇ ၶိုင်ၶၢမ်ႇတႄႉၶႃႈၼႃႇ။ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇၶေႃႈဝၼ်းၼႆႉၵေႃႈ မီးလူၺ်ႈလွင်ႈ ၼိုင်ႈႁူဝ်ၶေႃႈ မွၵ်ႈၼႆႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈပေႃႈမႄႈၼွင်ႉၶဝ် ၶဝ်ႈမႃးပၼ်ပၼ်ႁႅင်းၶႃႈ ၼႂ်းၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၶႃႈၼေႃႈ။ မႂ်ႇသုင်ၶႃႈ ယႃႇလိုမ်းၶဝ်ႈၵႂႃႇ တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းပၼ်ၶႃႈႁဝ်း ၼႂ်းၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ ၼင်ႇႁဝ်းပေႃးတေလႆႈၶိုၵ်ႉတွၼ်းယၢမ်းတၼ်း ၼႂ်းၵူႈတီႈၵူႈတၢင်း ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ် ၵူႈၶုၼ်ၵူႈၼၢင်း ၵူႈၵေႃႉၶႃႈၼေႃႈ တီႈဢၼ်သူၼ်ၸႂ်ပႃးဝႃႇသၼႃႇ ထွမ်ႇၶၢဝ်ႇငၢဝ်း တိတ်းတၢမ်းၶၢဝ်ႇသၢၼ်မၼ်းမိူင်းၼၼ်ႉၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ ပေႃႈမႄႈၼွင်ႉၸဝ်ႈၶိူဝ်းတႆးၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်။